ၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ဢၼ်ၼႆႉၶႃႈ ၶႅပ်းႁၢင်ႈ ၼွင်ႉၶဝ်ႁၼ်ယူႇမိူဝ်ႈလဵဝ်ၼႆႉၶႃႈၼေႃႈ။ ဢၼ်ပဵၼ်ၽၢႆႇသၢႆႉၼႆႉ ပဵၼ်ႁိၼ်လူင်ၼႆႉ ပဵၼ်တီႈႁွႆးတိၼ်ၽြႃးၶႃႈၼေႃႈ။ ယူႇတီႈၶဝ်ၶိၸၵုတ်ႇ ၶဝ်ၶိၸၵုတ်ႇၼႆႉၶႃႈၼေႃႈ။ တီႈၸၼ်ထပူႇရီႇ မိူင်းထႆးၶႃႈၼေႃႈ။ ၽၢႆႇၶႂႃတၢင်းတႂ်ႈၼႆႉၶႃႈ ပဵၼ်လုၵ်ႈၵႅဝ်ႈ ဢၼ်ဝႃႈယွၼ်းလႆႈၵူႈမဵဝ်းၼၼ်ႉၶႃႈၼေႃႈ။ လုၵ်ႈၵႅဝ်ႈ ၵႅဝ်ႈသႃရၽတ်းၼိုၵ်းၶႃႈ ၵႂၢမ်းထႆးၼေႃႈ။ ၵူၼ်းထႆးၶဝ်ႁွင်ႉဝႃႈ ပေႃးဝႃႈႁဝ်းၶႂ်ႈလႆႈသင်ၵေႃႈ ယွၼ်းသူးတွင်းဢဝ် မၼ်းတေလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ ယုမ်ႇဢမ်ႇယုမ်ႇ ပဵၼ်တူဝ်ၽႂ်တူဝ်မၼ်းၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ လႃႈလီႈမႃးႁဵတ်းလဵၼ်ႈလဵၼ်ႈလေႃးလေႃးၶႃႈၼေႃႈ။ ပေႃးဝႃႈ ထၢႆႇမႃးမိူဝ်ႈလႂ်ၶႃႈလႃႇၼႆ ထၢႆႇမႃးတႄႇမိူဝ်ႈပီဢွၼ်ၶႃႈ ပီၵၢႆႁဝ်းဢမ်ႇလႆႈၵႂႃႇၶႃႈလူးၼႃႇ။ မိူဝ်ႈၶူးသွၼ်ၵႂႃႇဝႆႈႁွႆးတိၼ်ၽြႃးၼၼ်ႉၶႃႈ ယဝ်ႉၵေႃႈလႆႈထၢႆႇပဵၼ်ၶႅပ်းႁၢင်ႈသေလႄႈ လႆႈထၢႆႇပဵၼ်ဝီႇတီႇဢူဝ်ႇမႃးၶႃႈၼေႃႈ။ ဝီႇတီႇဢူဝ်ႇၼွင်ႉၶဝ် ပိုတ်ႇတူၺ်းၽၢႆႇတၢင်းပၢႆၶွင်ဝီႇတီႇဢူဝ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၵေႃႉလႂ်ၶႂ်ႈလႆႈၼႃႇၶႃႈၼေႃႈ ၶႂ်ႈလႆႈၵေႃႈ ႁႂ်ႈၸွႆႈၵၼ်သျႄးၽႄဢဝ်ၵႂႃႇဝႆႉၼႂ်းၾဵတ်ႉၶွင်တူဝ်ၽႂ်တူဝ်မၼ်းၶႃႈၼေႃႈ။ ပေႃးဝႃႈၼွင်ႉၼွင်ႉၶဝ် ၵေႃႉလႂ်ႁၼ်လႆႈသျႄးၽႄဢဝ် ၶူးသွၼ်ယွၼ်းသူးတွင်းပၼ်ႁႂ်ႈၼွင်ႉၼွင်ႉၶဝ် ႁႂ်ႈႁႃငိုၼ်းလႆႈငၢႆႈၶႃႈ ႁဵတ်းၵၢၼ်ႁဵတ်းငၢၼ်းၵေႃႈႁႂ်ႈလႆႈငၢႆႈ ႁႂ်ႈယူႇငၢႆႈၵိၼ်ငၢႆႈ ယူႇလူမ်ၵိၼ်လူမ် ႁဵတ်းသင်ၵေႃႈၶိုၼ်ႈယႂ်ႇမႂ်ႇသုင်ဝႆးဝႆးၶႃႈၼေႃႈ။ ယဝ်ႉၵေႃႈႁႂ်ႈၼွင်ႉၼွင်ႉၶဝ် လွတ်ႈၽေးလွတ်ႈလၢၼ်ႇၶႃႈ ၵႂႃႇတၢင်းလႂ်ၵေႃႈႁႂ်ႈလႆႈလွတ်ႈၽေးလွတ်ႈလၢၼ်ႇမိူၼ်ၵၼ် ၵူႈတီႈၵူႈတၢင်းၶႃႈၼေႃႈ။ ယဝ်ႉၵေႃႈ လိူဝ်သေၼွင်ႉၶဝ်ယဝ်ႉ ဢိၵ်ႇပႃးတင်းပေႃႈမႄႈပီႈပီႈၼွင်ႉၼွင်ႉၶွင်ၼွင်ႉၼွင်ႉၶဝ်သေဢမ်ႇၵႃး ယဝ်ႉၵေႃႈၶူးဝႃးဢႃႇၸၢၼ်ႇၶွင်ၼွင်ႉၼွင်ႉၶဝ်တင်းမူတ်းတင်းသဵင်ႈၶႃႈၼေႃႈ။ တင်းမူတ်းတင်းသဵင်ႈၼၼ်ႉၵေႃႈ ႁႂ်ႈလႆႈယူႇလီၵိၼ်ဝၢၼ်ၵၼ်ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁႂ်ႈလႆႈၵုသူဝ်ႇ ၽဵင်ႇပဵင်းၵၼ်တင်းမူတ်းတင်းသဵင်ႈၶႃႈ တင်းၶူးသွၼ်ႁေလႄႈ တင်းၼွင်ႉၼွင်ႉၶဝ်တင်းမူတ်းတင်းသဵင်ႈႁေ တင်းပေႃႈမႄႈပီႈပီႈၼွင်ႉၼွင်ႉ ၶူးဝႃးဢႃႇၸၢၼ်ႇၶွင်ၼွင်ႉၼွင်ႉၶဝ်တင်းမူတ်းတင်းသဵင်ႈၶႃႈၼေႃႈ။ ႁဝ်းႁႃးၼင်ႇၵၼ် ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်မိူၼ်ၵၼ်သဵင်ႈသဵင်ႈၼႃႇၼွင်ႉၼႃႇ။ ႁႂ်ႈလႆႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းမိူၼ်ၵၼ်ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢေႃႈၶႃႈ သႃႇထုၶႃႈၼေႃႈ။ ของลูกแก้วสารพัดนึก พร้อมหน้าผากศีรษะจรดแนบลูกแก้วเช่นเดียวกัน แล้วพึงกำหนดจิตให้ว่างสักครู่ จากนั้นพึงกำหนดจิตดึงดูดพลังงานที่มีอยู่ในลูกแก้วสารพัดนึก ผ่านฝ่ามือหรือหน้าผากเข้าสู่ตัวของเรา แล้วจี้ไปยังจุดที่ท่านต้องการจะนำไปรักษา ขณะเดียวกันให้ท่านสวดอิติปิโส คือพุทธคุณ ธรรมคุณ สังฆคุณไปด้วย ที่องค์ลูกแก้วสารพัดนึก พร้อมหน้าผากศีรษะจรดแนบลูกแก้วเช่นเดียวกัน แล้วพึงกำหนดจิตให้ว่างสักครู่ จากนั้นพึงกำหนดจิตดึงดูดพลังงานที่มีอยู่ในลูกแก้วสารพัดนึก ผ่านฝ่ามือหรือหน้าผากเข้าสู่ตัวของเรา แล้วจี้ไปยังจุดที่ท่านต้องการจะนำไปรักษา ขณะเดียวกันให้ท่านสวดอิติปิโส คือพุทธคุณ ธรรมคุณ สังฆคุณไปด้วย